မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈမျဝတီႇၼႆၶႃႈ။ ယူႇတီႈၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ ယင်းတိုၵ်ႉသိုပ်ႇယႃႉလူႉၵွႆ ႁူင်းၸႃႇၽႅၼ်ႇ ယူႇၶိူဝ်းယႂ်းၶႃႈ။ မိူၼ်ၼင်ႇႁိူၼ်းတိုၵ်း ႁူင်းလိုဝ်ႈသဝ်းၼႆႉၵေႃႈ သမ်ႉပေႃးၵိူင်းဝႆႉယဝ်ႉ ႁဵတ်းၸိူင်ႉၼႆၼေႃႈ ၽွင်းယၢမ်းလဵဝ်ၼႆႉၼႆၶႃႈ။ လိူဝ်သေၼၼ်ႉၵေႃႈ တေယွၼ်းမႃးဢၢၼ်ႇၼႄ တၢင်းႁၼ်ထိုင်ၶႃႈၼေႃႈ။ ငိၼ်းဝႃႈ ၵူၼ်းၵႂႃႇႁဵတ်းၵၢၼ်ၸႃႇၽႅၼ်ႇၶဝ်ၼၼ်ႉ ၵမ်ႈၼမ်ပဵၼ်ၵူၼ်းၼုမ်ႇ ၽူႈမီးပိင်ႇၺႃႇ ၵူၼ်းႁူႉလိၵ်ႈႁူႉလၢႆးၼႆၶႃႈဢေႃႈ။ ယွၼ်ႉသင်လႄႈ ၸိူဝ်းၶဝ်သမ်ႉၵႂႃႇႁဵတ်းၼေႃႈၼႆ ဢၼ်ၼႆႉၵေႃႈ လႆႈႁၼ်ပီႈၼွင်ႉႁဝ်းၶႃႈ မႃးပၼ်တၢင်းႁၼ်ထိုင်တင်းၼမ်။ မၢင်ၵေႃႉၵေႃႈ မႃးလၢတ်ႈၼႄလွင်ႈတူဝ်ထူပ်းတူဝ်ၸဝ်ႈၵဝ်ႇဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၵၢင်ၶမ်ႈ 5 မူင်းၼၼ်ႉၶႃႈ ၶွင်ႇသီႇသိုၵ်းမၢၼ်ႈ ႁူမ်ႈတင်းတပ်ႉပႂ်ႉလႅၼ်လိၼ် BGF ၶႃႈ ယင်းတိုၵ်ႉသိုပ်ႇယႃႉလူႉၵွႆ ပွႆႇမၢၵ်ႇသႂ်ႇ ႁိူၼ်းတိုၵ်းၼႂ်းပိုၼ်ႉတီႈ KK ပၢၵ်ႉ ဢၼ်မီးဝႆႉယူႇတီႈဝဵင်းဢဵင်ႇၸီးမျၢင်ႇ ၸႄႈတွၼ်ႈမျဝတီႇ ႁဵတ်းၼႆၶႃႈ။ ဢၼ်ပဵၼ်ပိုၼ်ႉတီႈၸုမ်းယွၵ်ႇလႅၼ်တၢင်းဢွၼ်ႊလၢႆႊၶဝ်ၼၼ်ႉ ႁဵတ်းၼႆၶႃႈဢေႃႈ။ ပိုၼ်ႉတီႈတီႈၼႆႉတႄႉၵေႃႈ တေႃႇၼႃႈၵၼ်တင်းၾင်ႇမိူင်းထႆး ပဵၼ်တီႈဝၢၼ်ႈမႄႈၵူႇ မၢႆထႃႉ သုင်းမူႇတီႈ 9 ဢိူင်ႇမႄႈၵူႇ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ႁဵတ်းၼႆၶႃႈဢေႃႈၼေႃႈ။ ၼႂ်းဝၼ်းၼၼ်ႉၼႆႉၼႆႉ ၶဝ်ပွႆႇသွင်ၵမ်းဝႃႈ ပွၵ်ႈထီႉၼိုင်ႈၼႆႉ ပဵၼ်ၶၢဝ်းယၢမ်း 11 မူင်း ထႅင်ႈၵမ်းၼိုင်ႈသမ်ႉ ပဵၼ်ၶၢဝ်းယၢမ်း 5 မူင်း ႁဵတ်းၸိူင်ႉၼႆဢေႃႈ။ ၵၢၼ်ပွႆႇမၢၵ်ႇၼႂ်းဝၼ်းထီႉ 13 ၼၼ်ႉၼႆၶႃႈၼႃႇ ၶဝ်တေၼႆႉၵႂႃႇပွႆႇထႅင်ႈတီႈၼိုင်ႈၼႆၶႃႈၼေႃႈ။ မိူဝ်ႈၼိုင်ႈလႄႈမိူဝ်ႈၼိုင်ႈၼႆႉ ၶဝ်ၵေႃႈတေပွႆႇ ဢမ်ႇၸႂ်ႈတီႈလဵဝ်ၵၼ်။ ႁိူၼ်းတိုၵ်းၼႆႉၵေႃႈ မၼ်းၵေႃႈမီးလၢႆလၢႆလင်ဝႃႈ သင်ဝႃႈၸိူဝ်းၼႆႉႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ဢမ်ႇပေႃးၵႆၵၼ်တင်း ႁူင်းလိုဝ်ႈသဝ်းႁႃႈၸၼ်ႉၼႆႉ ဢၼ်ယႃႉမၢၵ်ႇ မိူဝ်ႈဢွၼ်ၼႃႈၼႆႉၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ႁိူၼ်းတိုၵ်းႁူင်းလိုဝ်ႈသဝ်းႁႃႈၸၼ်ႉ ၵူၼ်းဝၢၼ်ႈၶဝ်ဝႃႈ မၼ်းပဵၼ်ႁူင်းလိုဝ်ႈသဝ်းႁူင်းႁႅမ်းၼၼ်ႉၶႃႈၼႃႇၼေႃႈ မၼ်းၵေႃႈၵိူင်းဝႆႉ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈတူၺ်းသၢႆငၢႆငဝ်းလၢႆးတႄႉၵေႃႈ ထႅင်ႈဢမ်ႇႁိုင်လႅပ်ႈတေၸၢင်ႈလူႉၵွႆၵူၼ်ႇပင်းၵေႃႈပဵၼ်လႆႈ ၵွပ်ႈပိူဝ်ႈဝႃႈ ဢၼ်ပဵၼ် ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢၼ်ပဵၼ်ၶိူင်ႈၸႂ်ႉၶူဝ်းတိုဝ်း ဢၼ်ပဵၼ်ၶူင်သၢင်ႈယုင်ႈၶၢပ်ႈမၼ်းလႄႈ ၸိူင်ႉၼႆၼႆႉ မၼ်းၵေႃႈလူႉၵွႆၵႂႃႇ ယွၼ်ႉပိူဝ်ႈဝႃႈယႃႉမၢၵ်ႇယဝ်ႉ ယႃႉမၢၵ်ႇပွႆႇသႂ်ႇယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈၶဝ်ပွႆႇမၢၵ်ႇမိူဝ်ႈလႂ်ၼႆၵေႃႈ သဵင်ၼႆႉလင်ၼႃႇၼႆၶႃႈဝႃႈၼႃႇ။ ယူႇတီႈမိူင်းထႆးၵေႃႈ လႆႈႁၼ်ၼႆၶႃႈၼေႃႈ။ ယဝ်ႉၵေႃႈ မီးၵႂၼ်းၾႆးပုင်ႈၶိုၼ်ႈဝႃႈ ႁၢင်ႈဝႃႈၸိူင်ႉၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉဝႃႈၼႆၶႃႈ။ ၵူၼ်းဝၢၼ်ႈမၢင်တီႈၼႆႉၶႃႈၼႃႇ တေလႆႈဝႃႈ ၵူၼ်းဝၢၼ်ႈမၢင်ၵေႃႉမၢင်ၵူၼ်း ပိူၼ်ႈၵေႃႈမႆႈၸႂ်လွင်ႈႁူမ်ႇလူမ်ႈၼႆႁေလႄႈ ပိူၼ်ႈၵေႃႈဢွၼ်ၵၼ်ၵႂႃႇႁူမ်ႈတူဝ်ၵၼ်တီႈသၼ်ယၢႆးလူႇ ပိူဝ်ႈတႃႇလွင်ႈႁူမ်ႇလူမ်ႈလႄႈလွတ်ႈၽေးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇမတိၸူၼ်းဢွၵ်ႇဝႆႉၼႆၶႃႈ။ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းတွၼ်ႈၼႆႉၼႆၶႃႈၼႃႇ။ လႆႈငိၼ်းလၢႆလၢႆၵေႃႉၶႃႈၼေႃႈ ပိူၼ်ႈလၢတ်ႈပႃးၸဵမ်ၶႅပ်းႁၢင်ႈတီႈဢၼ်ဢွၵ်ႇမႃးၶႃႈၼေႃႈဝႃႈ ၵူၼ်းတီႈဢၼ်ၵႂႃႇႁဵတ်းၵၢၼ်ၸႃႇၽႅၼ်ႇၼၼ်ႉ ၵမ်ႈၼမ်ပဵၼ်ၵူၼ်းၼုမ်ႇၵူၼ်းၵမ် ပဵၼ်ၵူၼ်းမီးပိင်ႇၺႃႇ ၵူၼ်းႁူႉလိၵ်ႈႁူႉလၢႆး ၵူၼ်းမေႃလၢႆၽႃႇသႃႇ ႁဵတ်းၼႆၼေႃႈ။ လွင်ႈၼႆႉ လၢႆလၢႆၾၢႆႇၵေႃႈ ပဵၼ်ဢၼ်မႆႈဢူၵ်းမႆႈၸႂ်တႄႉတႄႉၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းၼုမ်ႇဝၼ်းမိူဝ်ႈၼႆႉ တေပဵၼ်မႃးၵူၼ်းလူင်ဝၼ်းမိူဝ်းၼႃႈ၊ ၵူၼ်းၼုမ်ႇဝၼ်းမိူဝ်ႈၼႆႉ တေပဵၼ်ဢၼႃႇၵၢတ်ႈမိူဝ်းၼႃႈ ႁဵတ်းၼႆ။ ၵူၺ်းၵႃႈဝႃႈ ပေႃးဝႃႈၶဝ်ႈမႃးၼႂ်းတူင်ႇဝူင်းၼႆႉယဝ်ႉ ပေႃးဝႃႈၼႆၸိုင်ၼႆ ၸိူဝ်းၶဝ်လွင်ႈဝူၼ်ႉ လွင်ႈပၢႆးဝူၼ်ႉဝႃႈ သင်ဝႃႈၸိူင်ႉၼႆ သမ်ႉတေပဵၼ်ၸိူင်ႉႁိုဝ်ၵႂႃႇ ႁဵတ်းၼႆၼေႃႈ။ ဢၼ်ၼႆႉၵေႃႈ လၢႆလၢႆၾၢႆႇတႄႉၵေႃႈ ႁၼ်ထိုင်ဝႃႈ ပဵၼ်လွင်ႈတီႈလီမႆႈၸႂ်ဝႆႉယူႇ ႁဵတ်းၼႆၼေႃႈ။ ၵမ်းၼႆႉ ႁဝ်းၶႃႈတေယွၼ်းဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶႃႈၼႃႇ။ ၵေႃႈမီးလၢႆလၢႆၵေႃႉၶႃႈၼေႃႈ တီႈဢၼ်ပိူၼ်ႈပၼ်တၢင်းႁၼ်ထိုင်မႃး လွင်ႈၸိူဝ်းၼႆႉ ႁဵတ်းၼႆၼႃႇ။ ပီႈၼွင်ႉၶႃႈ ဢၼ်ႁပ်ႉထွမ်ႇယူႇမိူဝ်ႈလဵဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈယူႇၼႆၶႃႈၼေႃႈ။ ၵမ်ႈၼမ်တႄႉၵေႃႈ လၢတ်ႈဝႃႈ လွင်ႈတၢင်းတီႈဢၼ်ၶဝ်ဢွၼ်ၵၼ်ၵႂႃႇႁဵတ်းၼႆႉတႄႉၵေႃႈ ယွၼ်ႉပိူဝ်ႈဝႃႈငိုၼ်းၼႆဝႃႈၼႃႇ။ ပေႃးဝႃႈၵႂႃႇႁဵတ်းၵၢၼ်ဢၼ်ၼႆႉၼႆၸိုင်ၼႆ ႁဵတ်းၵၢၼ်ဢမ်ႇႁိုင်သင်ၼႆၵေႃႈ မၼ်းၵေႃႈလႆႈငိုၼ်းယဝ်ႉ ႁဵတ်းၼႆၼေႃႈ။ ယွၼ်ႉပိူဝ်ႈဝႃႈငိုၼ်း ႁဵတ်းၼႆဝႃႈ။ မၢင်ၵေႃႉၵေႃႈဝႃႈ ယွၼ်ႉပိူဝ်ႈႁၼ်ထိုင်ဝႃႈ မၼ်းလႆႈငိုၼ်းၼမ်ႁေၵႂႃႇႁဵတ်း ဢမ်ႇလီၵပ်းလီတႅၵ်ႈ။ ပေႃးဝႃႈၶဝ်ဢမ်ႇလႆႈႁဵတ်းၵၢၼ်ဢၼ်ၼႆႉ ဢမ်ႇၼၼ်ၵေႃႈ မိူဝ်းၼႃႈမႃး ပေႃးဝႃႈ ပဵၼ်မီးၼႃႈၵၢၼ်တၢင်ႇၸိူဝ်ႉတၢင်ႇမဵဝ်းမႃး ပေႃးဝႃႈၼႆၸိုင်ၼႆ ၶဝ်သမ်ႉတေႁဵတ်းၸိူင်ႉႁိုဝ်ၼႆၼေႃႈ။ ၵူၼ်းၼႆႉ ပေႃးဝႃႈမၼ်းယၢမ်ႈသႃႇ ယၢမ်ႈႁဵတ်းၵၢၼ်မဝ်မဝ် လႆႈငိုၼ်းၼမ်မႃးယဝ်ႉၼႆ တႃႇတေၵႂႃႇႁဵတ်းၵၢၼ်တၢင်ႇမဵဝ်း တေလႆႈငိုၼ်းဢမ်ႇပေႃးၼမ်ႁႃႉၼႆ ၸွင်ႇမၼ်းၶဝ်သမ်ႉတေၶႂ်ႈႁဵတ်းယဝ်ႉႁိုဝ် ဢၼ်ၼႆႉၵေႃႈ ပဵၼ်လွင်ႈတီႈဢၼ်လီမႆႈၸႂ်လႄႈ လီၼၵ်းၸႂ်ၼႆၶႃႈဝႃႈၼႃႇ။ ၵေႃႉၼိုင်ႈတႅမ်ႈမႃးဝႃႈ ဝႃႈ ယွၼ်ႉဝႃႈႁဵတ်းၵၢၼ်ၶၢဝ်းယၢမ်းဢွၼ်ႇလၢႆၼႃးထီးၵူၺ်း လႆႈငိုၼ်းႁူဝ်ပၢၵ်ႇမၼ်းၶႃႈဢေႃႈ။ ပေႃးဢမ်ႇလႅၼ်လႆႈၵေႃႈ မီးလွင်ႈလူႉသဵင်ႈပႂ်ႉဝႆႉၼႆၶႃႈဝႃႈၼေႃႈ။ ဢေႃႈၶႃႈ ၼႆႉၵေႃႈယိၼ်းၸူမ်းတီႈလၢတ်ႈၼႄမႃးၼႆၼႃႇ။ ယဝ်ႉၵေႃႈမႃးထႅင်ႈၵေႃႉၼိုင်ႈၶႃႈၼေႃႈ တႅမ်ႈမႃးဝႃႈ ပေႃးဢမ်ႇၸႂ်ႈၵူၼ်းလူင်ႉလႅၼ်ႇ လိၵ်ႈလၢႆးပၢႆးပိင်ႇၺႃႇၵႂႃႇၵေႃႈ မိူၼ်ၶဝ်ႈငရၢႆးၵူၺ်း ပဵၼ်ၵူၼ်းမီးပိင်ႇၺႃႇယဝ်ႉ ၸင်ႇႁဵတ်းငၢႆႈ ပေႃးယဝ်ႉၵေႃႈလႆႈငိုၼ်းၼမ်ၼႆၶႃႈဝႃႈၼႃႇ။ ယဝ်ႉၵေႃႈမႃးထႅင်ႈၶႃႈၼေႃႈ သင်ဝႃႈၵူၼ်းၼုမ်ႇၵူၼ်းမီးပိင်ႇၺႃႇ ၶဝ်ႈၵႂႃႇၼႂ်းတူင်ႇဝူင်းၵူၼ်း ၶဝ်ႈၵႂႃႇၼႂ်းတူင်ႇဝူင်းၸႃႇၽႅၼ်ႉၶဝ်ၸိူင်ႉၼႆယဝ်ႉ တႃႇမိူဝ်းၼႃႈၼႆႉ လီၼၵ်းၸႂ်ၼႃႇတႄႉယဝ်ႉၼႆဝႃႈ။ ယဝ်ႉၵေႃႈမႃးထႅင်ႈၵေႃႉၼိုင်ႈၶႃႈၼေႃႈ တႅမ်ႈမႃးဝႃႈ ငိုၼ်းႁႃယၢပ်ႇ ငိုၼ်းႁႃယၢပ်ႇႁေၼေႃႈ ပေႃးဝႃႈၵႂႃႇႁဵတ်းၼၼ်ၵၢၼ်ႁၢမ်ႈဢမ်ႇတုၵ်ႉၶလႄႈ ႁဵတ်းႁႂ်ႈၵူၼ်းဢွၼ်ၵၼ်ၵႂႃႇႁဵတ်း ႁဵတ်းၼႆဝႃႈၼႃႇ။ မႃးထႅင်ႈၶႃႈၼေႃႈ တႅမ်ႈမႃးဝႃႈ ပဵၼ်ၵူၼ်းၼမ်ႉၸႂ်ဢမ်ႇလီလႄႈ ၸင်ႇလႆႈၵႂႃႇႁဵတ်း မီးတၢင်းႁူႉၵေႃႈ ဢမ်ႇမေႃၶူင်သၢင်ႈႁင်းတူဝ်ၸဝ်ႈၵဝ်ႇ မေႃႁႃလၢႆးလႅၼ်ယွၵ်ႇၵိၼ် ၸိူဝ်းပိူၼ်ႈပဵၼ်ၵူၼ်းသိုဝ်ႈၵူၼ်းယူဝ်းၵူၺ်း ဢဝ်မႃးၸႂ်ႉယူႇဢွၼ်ႁူဝ်ၼႂ်းမူႇၼႂ်းၸုမ်းၵေႃႈ တေၸူဝ်းပိူၼ်ႈပၢႆႈသေၵေႃႈ ယႃႉလူႉၵွႆၵူၺ်းၼႆၶႃႈဝႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈၼေႃႈ မိူဝ်ႈလဵဝ်ၼႆႉၵေႃႈ မီးလၢႆလၢႆၾၢႆႇ တီႈပိူၼ်ႈမႆႈၸႂ်ဢႃႈ ၵူၼ်းၼုမ်ႇၵူၼ်းၵမ်ႇၼႆႉ ပဵၼ်ဢၼႃႇၵၢတ်ႈမိူဝ်းၼႃႈ ႁဵတ်းၼႆဢမ်ႇၸႂ်ႈဢႃႈ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းမၢင်ၸိူဝ်း တီႈဢၼ်ယၢမ်ႈၵႂႃႇယူႇၼႂ်းတူင်ႇဝူင်းၸိူင်ႉၼႆယဝ်ႉၼႆ လွင်ႈဝူၼ်ႉလႄႈ လွင်ႈပၢႆးၸႂ်ၼႆႉ ၸွင်ႇမၼ်းသမ်ႉတေလႅၵ်ႈလၢႆႈၵႂႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉ ပိူၼ်ႈၵေႃႈဢွၼ်ၵၼ်မႆႈၸႂ် ႁဵတ်းၼႆၼႃႇၶႃႈ။ မႃးထႅင်ႈၶႃႈၼေႃႈ ဢွင်ႇၸၼ်ႉသုင် တၢင်းႁူႉလွင်ႈလိၵ်ႈလၢႆးၼမ် ၵူၺ်းၼႃႇ ဢမ်ႇႁဵတ်းၸွမ်းပၵ်းပိူင်ဝၢၼ်ႈမိူင်းၼႆဝႃႈ။ ၼႆႉၵေႃႈပဵၼ်လွင်ႈတီႈလီသေလၢႆၼႃႇၼႆဝႃႈၼေႃႈ။ မႃးထႅင်ႈၵေႃႉၼိုင်ႈ တႅမ်ႈမႃးဝႃႈ လၢႆးလႆႈငိုၼ်းငၢႆႈၶႃႈဢေႃႈ ပေႃးဝႃႈမီးပိင်ႇၺႃႇၼႆ ၼႆဝႃႈ။ မႃးထႅင်ႈၶႃႈၼေႃႈ ပဵၼ်ယွၼ်ႉဝူၼ်ႉၽိတ်းဝူၼ်ႉပွတ်းၵူၺ်းၶႃႈယဝ်ႉ ဢမ်ႇၵႂႃႇႁဵတ်းၵၢၼ်ဢၼ်ၼၼ်ႉၵေႃႈ ဢမ်ႇဢိုပ်း ပေႃးဝႃႈၶဝ်ႈၵႂႃႇယူႇၼႂ်းၼၼ်ႉယဝ်ႉ ၸင်ႇႁၼ် ပေႃးဝႃႈၶဝ်ႈၵႂႃႇယူႇၼႂ်းၼၼ်ႉယဝ်ႉ ၸၢင်ႈထိုင်သၢႆၸႂ်ၼႃႇၼေႃႈ ပေႃးဢမ်ႇသၢင်ႇထုၵ်ႇ ပဵၼ်လွင်ႈတီႈလီသေလၢႆတႄႉတႄႉ ႁဵတ်းၼႆဝႃႈၼႃႇ။ မႃးထႅင်ႈၶႃႈ ၵမ်ႈၼမ်တႄႉ ပီႈၼွင်ႉႁဝ်းၶႃႈ ပၼ်တၢင်းႁၼ်ထိုင်မႃးဝႃႈ ယွၼ်ႉပိူဝ်ႈႁၼ်ထိုင်ငိုၼ်း ယွၼ်ႉပိူဝ်ႈၶႂ်ႈလႆႈငိုၼ်းၼမ်လႄႈၵႂႃႇ ႁဵတ်းၼႆဢေႃႈ။ မႃးထႅင်ႈၵေႃႉၼိုင်ႈ တႅမ်ႈမႃးဝႃႈ ပီႈႁဝ်းၶႃႈၼေႃႈ တႅမ်ႈမႃး ၶုၵ်းၸႂ်လႆႈၶိုၼ်း ၽွင်းမိူဝ်ႈဢဝ်လုၵ်ႈၸၢႆးၵႂႃႇႁဵၼ်းလိၵ်ႈၶႄႇ တီႈပၢင်လူင်သေ ပႃႈၸဝ်ႈႁိူၼ်းဢၼ်ႁပ်ႉလွၼ်ႇၼၼ်ႉဝႃႈ လိၵ်ႈၶႄႇၼႆႉ ပေႃးမေႃယဝ်ႉ ပိူၼ်ႈၵႂႃႇႁဵတ်းၵၢၼ်တၢင်းၼႄႇၸႃႇပုၼ်ႉ ပိူၼ်ႈလႆႈငိုၼ်းလိူၼ်သုင် မၢင်ၵေႃႉလႆႈပဵၼ်လိူၼ် 10 သႅၼ် ဝႃႈၼၼ် ႁွႆးဝႃႈပဵၼ်ၵၢၼ်မဵဝ်းၼႆႉၼေႃႈဝႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်ၽွင်ႈ။ ထႅင်ႈၵေႃႉၼိုင်ႈတႄႉၵေႃႈဝႃႈ ယွၼ်ႉငိုၼ်းလႄႈ ယွၼ်ႉငိုၼ်းလႄႈဝႃႈၼႃႇ ငိုၼ်းၼႆႉမီးဢႃႇၼႃႇဢမ်ႇၼၢတ်ႈၼႃႇတႄႉယဝ်ႉၼေႃႈဝႃႈ။ ႁဵတ်းသင်လႄႈဝႃႈၼၼ်ၼႆ ၵူၼ်းတီႈဢၼ်ၵႂႃႇၼႆႉ သမ်ႉပဵၼ်ၵူၼ်းမီးပိင်ႇၺႃႇ ၵူၼ်းႁူႉလိၵ်ႈလၢႆးၼႆ ဢၼႃႇၵၢတ်ႈမိူဝ်းၼႃႈသမ်ႉတေႁိုဝ်ႁဵဝ်ႈလႃႇၼႆ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ ၼႂ်းထႃႇၼတီႈႁဝ်းၶႃႈပဵၼ်ၵူၼ်းဝၢၼ်ႈၵူၼ်းမိူင်းဝႃႈသင်ဝႃႈၼႆ ႁဝ်းၵေႃႈမုင်ႈမွင်းၼေႃႈ ၶႂ်ႈမီးၽူႈႁူႉၽူႈႁၼ် ၽူႈမီးပိင်ႇၺႃႇ မႃးဢွၼ်မႃးႁၢင်ႈ ၸိူဝ်းၼႆႉၼေႃႈ ဢွၼ်ႁဵတ်းဢွၼ်သၢင်ႈ ၼႂ်းဢၼႃႇၵၢတ်ႈမိူဝ်းၼႃႈဝႃႈသင်ဝႃႈ ႁဵတ်းၼႆၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ ႁူဝ် ၵမ်းၼႆႉ ၵူၼ်းၼုမ်ႇၵူၼ်းၵမ်ႇ ၵူၼ်းမီးပိင်ႇၺႃႇသမ်ႉ ပႆႇယၢင်ႈၸူး သဵၼ်ႈတၢင်းဢၼ်ၼႆႉၼႆႉၼေႃႈ လၢႆလၢႆၵေႃႉၵေႃႈ လွမ်သေလၢႆၼႃႇၼႆၼေႃႈ။ မႃးထႅင်ႈၶႃႈ ပီႈႁဝ်းၶႃႈ တႅမ်ႈမႃး တင်းသွင်ဢၼ်ယဝ်ႉၶႃႈယဝ်ႉဝႃႈ ၶႂ်ႈလႆႈငိုၼ်းၼမ်လႄႈႁဵတ်းဝႃႈ ယဝ်ႉၵေႃႈ ပေႃးဢမ်ႇလႆႈငိုၼ်းသေ ၶႂ်ႈမႃးႁိူၼ်းသမ်ႉ တေဝႃႈၺႃးလႅၼ် ဢေႃႈ ဝႃႈၼၼ်ၼေႃႈ။ မႃးထႅင်ႈၵေႃႉၼိုင်ႈၶႃႈၼေႃႈ တႅမ်ႈမႃး ၵႃႈပၢၼ်မိူဝ်ႈလဵဝ် ႁဵတ်းယူဝ်းယူဝ်းမၼ်းၼၢၼ်းတိူဝ်းလႄႈ ၼႆဝႃႈၶႃႈ။ ယဝ်ႉၵေႃႈမႃးထႅင်ႈၶႃႈ ၸႃႇၽႅၼ်ႉဢၼ်ဝႃႈၼၼ်ႉ ၵႂၢမ်းၶႄႇ ၵႂၢမ်းတႆးဝႃႈ လႅၼ်ၼႆယဝ်ႉဝႃႈၼေႃႈ ပဵၼ်မုၵ်ႉပဵၼ်ၸုမ်းသေလႅၼ်လႄႈ ၼိုင်ႈၵေႃႉ သွင်ၵေႃႉသေလႅၼ် ၵၢပ်ႈတေႃႈလဵဝ်ၼႆႉ ၵွပ်ႈပိူဝ်ႈဝႃႈငိုၼ်းသေလႅၼ် ဢၼ်ႁၼ်ၽိတ်းၼၼ်ႉ ႁၼ်ၽိတ်းပဵၼ်မုၵ်ႉပဵၼ်ၸုမ်းသေလႅၼ်ၵူၺ်း ဢၼ်ၺႃးၼိုင်ႈၵေႃႉသွင်ၵေႃႉသေလႅၼ်ၼၼ်ႉ ၵူၼ်းၵမ်ႈၼမ်ဢမ်ႇၶဝ်ႈၸႂ် တီႈတႄႉမၼ်းၼႆႉ ႁဵတ်းႁိုဝ်လႅၼ်ၵေႃႈ ၵႂၢမ်းၶႄႇႁွင်ႉဝႃႈ ၸႃႇၽႅၼ်ႉယဝ်ႉ ၵေႃႉလဵဝ်ဢမ်ႇမေႃလႅၼ်လႄႈ ၵႂႃႇႁႃ ပေႃႈလဵင်ႉၸိူဝ်းမေႃလႅၼ်တႄႉၵေႃႈ ဢမ်ႇလူဝ်ႇႁႃ ပေႃႈလဵင်ႉၶုၼ်မိူင်း ၵမ်ႈၼမ်ၵေႃႈဢမ်ႇႁူႉသေ လႅၼ်လႆႈၵိၼ် ၸႃႇၽႅၼ်ႉႁဵတ်းသင်လႄႈ ႁဵတ်းလႆႈၵိၼ် ၵွပ်ႈၵူၼ်းလေႃးၽၼမ်လႄႈ ၸင်ႇလႅၼ်လႆႈၵိၼ်ယဝ်ႉၼႆဝႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးပၼ်ၼႆၶႃႈၼႃႇ။ ထႅင်ႈၵေႃႉၼိုင်ႈၵေႃႈ တႅမ်ႈမႃးဝႃႈ ပဵၼ်ယွၼ်ႉပိူဝ်ႈဝႃႈငိုၼ်းၼႆၶႃႈဝႃႈၼေႃႈ။ ထႅင်ႈၵေႃႉၼိုင်ႈၵေႃႈဝႃႈ မႅၼ်ႈယဝ်ႉၶႃႈ မေႃလဵၼ်ႈၶွမ်း ပူၼ်ႉၸၼ်ႉ 10 ၶဝ်ၵျိူၵ်ႈၼႃႇၶႃႈဝႃႈ ၶဝ်ၵျိူၵ်ႈၵူၼ်း မႃးထႅင်ႈၼေႃႈ ၶဝ်လႆႈငိုၼ်းၼမ် ဢမ်ႇလႆႈႁဵတ်းၵၢၼ်ၼမ်ၼၼ်ႉၼႃႇဝႃႈ။ ထႅင်ႈၵေႃႉၼိုင်ႈသမ်ႉ တင်းသွင်ဢၼ်ယဝ်ႉၶႃႈ မၢင်ၵေႃႉၺႃးယွၵ်ႇလႅၼ်သေၵႂႃႇ မၢင်ၵေႃႉၵေႃႈ တႃႁၼ်ငိုၼ်းသေလႄႈၵႂႃႇႁဵတ်းၼႆၼေႃႈ။ မႃးထႅင်ႈၶႃႈ ၵမ်ႈၼမ်တႄႉၵေႃႈ တႅမ်ႈမႃးဝႃႈ ငိုၼ်း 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 ၼႆၶႃႈဝႃႈၼေႃႈ။ မႃးထႅင်ႈၵေႃႉၼိုင်ႈ တႅမ်ႈမႃး မိူဝ်ႈၶိုၼ်ႈႁဵၼ်းလိၵ်ႈၶႄႇ မီးၵူၼ်းမႃးႁွင်ႉၵႂႃႇႁဵတ်းၵၢၼ်တီႈမျႃႉဝတီႇ ၼင်ႈသေလဵၼ်ႈၾူၼ်းၼဵၵ်းၶွမ်းၵေႃႈ လႆႈငိုၼ်းၼမ်ယဝ်ႉၼႆၶႃႈ ၼႆၼေႃႈ။ ယဝ်ႉၵေႃႈ ထႅင်ႈၵေႃႉၼိုင်ႈၵေႃႈ တႅမ်ႈမႃးဝႃႈ ယွၼ်ႉပိူဝ်ႈငိုၼ်းၼႆၼေႃႈ။ ၵမ်ႈၼမ်တႄႉၵေႃႈ ယွၼ်ႉပိူဝ်ႈငိုၼ်းၼႆၶႃႈ။ ၵၢၼ်တီႈလႅၼ်ၼၼ်ႉ မၼ်းငၢႆႈလိူဝ်သေပိူၼ်ႈလႄႈ ၵမ်ႈပႃႈၼမ် ၸင်ႇလႆႈႁဵတ်းၶႃႈဢေႃႈဝႃႈ။ ပေႃးဢမ်ႇမီးပိင်ႇၺႃႇၼႆ ပိူၼ်ႈဢမ်ႇဢဝ်ၶႃႈဝႃႈ။ ဢေႃႈ ၵူၼ်းၵႂႃႇႁဵတ်းၵၢၼ်ၸႃႇၽႅၼ်ႇၶဝ်ၼႆႉၶႃႈၼႃႇ။ ဢေႃႈၶႃႈ ၼႆႉၵေႃႈ လီသေလၢႆတႄႉတႄႉၼႆဝႃႈၼေႃႈ။ ထႅင်ႈၵေႃႉၼိုင်ႈတႅမ်ႈမႃး ဢၼ်တႄႉမၼ်းၼႆႉ ၵူၼ်းၼုမ်ႇၵူၼ်းၵမ်ၼႆႉ မုင်ႈမွင်းဝႃႈ တေမႃးပဵၼ်တီႈပိုင်ႈတီႈဢိင်ၼေႃႈ တီႈၼႄသဵၼ်ႈတၢင်း ဢွၼ်ႁဵတ်းဢွၼ်သၢင်ႈ လၢႆၸိူဝ်ႉလၢႆပိူင်။ ၵမ်းၼႆႉသမ်ႉ ဢွၼ်ၵၼ်ၶဝ်ႈၵႂႃႇၼႂ်းတူင်ႇဝူင်းၸႃႇၽႅၼ်ႇ လီငိၼ်းၶေႃးၶူမ်ၼႃႇၼေႃႈဝႃႈ။ မႃးထႅင်ႈၶႃႈၼေႃႈ ယႃႇပေၶႂ်ႈ ႁႂ်ႈမၢင်ၵေႃႉၵေႃႈဝႃႈ လီၶေႃးၶူမ်ၼႃႇၼႆၼေႃႈ။ ဢၼ်တႄႉမၼ်းၼႆႉ သူင်ႇလုၵ်ႈၶိုၼ်ႈႁဵၼ်း ႁဵၼ်းလိၵ်ႈသုင်သုင် ပိူဝ်ႈတႃႇႁႂ်ႈမႃးပိုတ်ႇပၢင်ႇ ပိုတ်ႇႁူပိုတ်ႇတႃလႅင်းပၼ် ႁဵတ်းၼႆၼၼ်ႉၼႃႇၼေႃႈ။ သမ်ႉဢွၼ်ၵၼ်ၵႂႃႇႁဵတ်းၼႆဝႃႈ။ မႃးထႅင်ႈၶႃႈၼေႃႈ တႆးႁဝ်းၵေႃႈ လဵင်ႉဝႆႉၸႃႇၽႅၼ်ႇၼႆၶႃႈဝႃႈ။ ဢူဝ်ႈ ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ယွၼ်ႉငိုၼ်းၼႆၶႃႈ။ ဢေႃႈ မႃးထႅင်ႈၵေႃႉၼိုင်ႈၶႃႈ တႅမ်ႈမႃး ၵူၼ်းႁဝ်းၼႆႉ ၵႃႈပေႉၶႂ်ႈမီးပိင်ႇၺႃႇ ၸၼ်ႉလိၵ်ႈတၢၼ်ႇႁိုဝ်ၵေႃႈယဝ်ႉ မၼ်းယူႇတီႈဢၵျၢင်ႉယွၵ်ႈလႄႈ ဢမ်ႇယွၵ်ႈၼၼ်ႉၵူၺ်း ဢမ်ႇယူႇတီႈပိင်ႇၺႃႇၸၼ်ႉလိၵ်ႈတင်းမူတ်း။ တေႃႈၼင်ႇၵူၼ်းၸိူဝ်းၸိုဝ်ႈသဵင်လင်ၶဝ် ယင်းမီးၵူၼ်းပႅတ်ႈလၢႆ တေႃႈၼင်ႇမုၼ်ၸဝ်ႈၸၼ်ႉသုင် ၼႂ်းမိူင်းထႆး ယင်းၺႃးၺွပ်းထၢၵ်ႈ တေႃႈၼင်ႇၸဝ်ႈၼႃႈတီႈပလိၵ်ႈသိုၵ်းၸၼ်ႉသုင်ၶဝ် ယင်းၺႃးတူၵ်းၶွၵ်ႈ။ ၵူၼ်းႁဝ်းၼႆႉ မၼ်းဢမ်ႇၸႂ်ႈဝႃႈ လီႁၢႆႉၵႂႃႇၵူႈၵေႃႉ။ ၵူၼ်းလီဢၼ်ဝႃႈၼႆႉ မၼ်းဢမ်ႇၶိုၼ်ႈယူႇတီႈၸၼ်ႉလိၵ်ႈလႄႈငိုၼ်းၶမ်း မၼ်းယူႇတီႈဢၵျၢင်ႉတၢင်းယၢမ်ႈၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းလီၸူမ်းၶႃႈၼေႃႈ တီႈတႅမ်ႈမႃး။ မႅၼ်ႈယဝ်ႉၶႃႈ ၵူၼ်းႁဝ်းၶႃႈၼႆႉ မၼ်းၵေႃႈဢမ်ႇမိူၼ်ၵၼ်ၵူႈၵေႃႉ ႁဵတ်းၼႆၶႃႈၼေႃႈ။ ဢၼ်မိူဝ်ႈလဵဝ် ဢၼ်ၵူၼ်းတင်းၼမ် ငိၼ်းၸႂ်လဵၵ်ႉလႄႈ ၼၵ်းၸႂ်တႄႉၵေႃႈ မၼ်းမီးၵူၼ်းၼုမ်ႇ တေလႆႈဝႃႈဢမ်ႇဢေႇၼေႃႈ တီႈဢၼ်ၶဝ်ႈၵႂႃႇၼႂ်းတူင်ႇဝူင်းၸႃႇၽႅၼ်ႇၼႆႉ ႁဵတ်းၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵေႃႉၼိုင်ႈတႅမ်ႈမႃး ပေႃးယူဝ်းၵေႃႈၶူဝ်းယွၵ်ႈၼႆဝႃႈ။ ၵမ်ႈပႃႈၼမ်တႄႉ ယွၼ်ႉငိုၼ်း ယွၼ်ႉၽူႈယိင်း။ ၽူႈယိင်းၼႆႉ ၶဝ်ၸီႉဢဝ်ၵူၺ်း သိုဝ်ႉမဝ်ၵူၺ်း။ ထႅင်ႈလွင်ႈၼိုင်ႈ လွင်ႈပဵၼ်ယႂ်ႇၼႆၼေႃႈ။ ထႅင်ႈလွင်ႈၼိုင်ႈ လွင်ႈပဵၼ်ယႂ်ႇၼႆဝႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ပေႃးဢၢၼ်ႇဢမ်ႇပွင်ႇၸိူင်ႉၼႆ ဢဝ်ၶႂၢင်းပၼ်ဢိတ်းၼိုင်ႈၶႃႈၼႃႈ ပီႈၼွင်ႉႁဝ်းၶႃႈၼႆၵေႃႈ သင်ဝႃႈဢၼ်လႂ်တီႈထွမ်ႇၶႃႈႁဝ်းယဝ်ႉ မၼ်းဢမ်ႇပေႃးၸႅင်ႈလႅင်းလီၼႆၵေႃႈ ၶဝ်ႈဢၢၼ်ႇလႆႈၶႃႈၼႃႈ တီႈၼႂ်းၶွမ်းမႅၼ်ႉ ပီႈၼွင်ႉၶႃႈတႅမ်ႈမႃးၼႆၶႃႈဢေႃႈ။ မႃးထႅင်ႈၶႃႈ ၸႃႇၽႅၼ်ႇၼႆႉ ယင်းဢမ်ႇလီၵူဝ်ၵႃႈႁိုဝ်။ ဢၼ်လီၵူဝ်ၼႆႉ မႄႈၵႃႉဢွၼ်ႊလၢႆႊ ၼႂ်းမိူင်းထႆး ဢၼ်ပီႈၼွင်ႉတႆးႁဝ်း ထုၵ်ႇလီၾၢင်ႉဝႄႈ။ ဢူဝ်ႈ ဢၼ်ၼႆႉ ႁမ်ႉပဵၼ်ႁိုဝ်ပဵၼ်ႁႃၼႆႉ လၢတ်ႈၼႄလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းဢိတ်းၶႃႈလူး။ ဢေႃႈၶႃႈ မႃးထႅင်ႈၶႃႈၼေႃႈ ငိုၼ်း 80% လႅၼ် 20% ၼႆဝႃႈ။ မႃးထႅင်ႈၶႃႈ မိူင်းႁဝ်းငိုၼ်းႁႃယၢပ်ႇၼႃႇလူး သွၼ်ႁႂ်ႈမီးၵၢၼ်ၵူၺ်းၵေႃႈ ပိူၼ်ႈႁဵတ်းယဝ်ႉ မိူင်းၵေႃႈသုၵ်ႉ သမ်ႉၵဵပ်းသိုၵ်း သမ်ႉပဵၼ်ပၢင်တိုၵ်း ဢမ်ႇမီးၵၢၼ်ႁႃၵိၼ်လဵင်ႉတွင်ႉလူး ပေႃးႁူႉလိၵ်ႈလၢႆးတႄႉ သမ်ႉၶႂ်ႈလီဢွၵ်ႇၸႂ်ယူႇၼႆဝႃႈ။ ဢၼ်ၼႆႉၵေႃႈ တၢင်းႁၼ်ထိုင်ဢၼ်ၼိုင်ႈႁဵတ်းၼႆၼေႃႈ။ ယဝ်ႉၵေႃႈ ၵမ်ႈၼမ်တႄႉၵေႃႈဝႃႈပဵၼ်ငိုၼ်းၼႆၶႃႈဝႃႈၼေႃႈ။ ၶဝ်တိုၼ်းႁူႉဝႃႈပဵၼ်ၵၢၼ်လႅၼ်ပိူၼ်ႈၵူၺ်း ယွၼ်ႉပိူဝ်ႈငိုၼ်းလွၼ်ႉလွၼ်ႉလႄႈ ၶဝ်ၼႆၵေႃႈၵႂႃႇၼႆၶႃႈဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တၢင်းႁၼ်ထိုင် တီႈဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ ပၼ်တၢင်းႁၼ်ထိုင်ၵၼ်မႃးၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ပီႈၼွင်ႉၶႃႈ တီႈဢၼ်ႁပ်ႉထွမ်ႇယူႇမိူဝ်ႈလဵဝ်ၼႆႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ တႅမ်ႈမႃးလႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။